ၵမ်းၼႆႉ မၼ်းတေမီးထႅင်ႈလၢႆၸုမ်းၶႃႈ ဢၼ်တေမၢင်ႇၵၼ်ၼႆႉၼႃႇ ၼႂ်းဝူင်ႈၵၢင် PDF ၼင်ႇၵၼ်ၼႆႉၵေႃႈၼႃႇ တႄႉတႄႉမၼ်းတႄႉ မၼ်းယူႇၵဝ်ယူႇမႂ်း ယူႇၽႂ်ယူႇမၼ်းႁေၵေႃႈ ၵႂႃႇလႆႈၼႃႈတီႈၼၼ်ႉၶႃႈၼေႃႈ။ ပေႃးလႆႈၼႃႈတီႈၵေႃႈ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃးသေ လၢႆးလုၵ်ႉၽိုၼ်ႉ ဢၼ်ဝႃႈၼၼ်ႉၵေႃႈ လိုမ်းပႅတ်ႈၼၼ်ႉၶႃႈၼေႃႈ။ ဢၼ်တီႈ NUG လႄႈတင်း PNRA ၶဝ်ၶိုၼ်းလႆႈတိုၵ်းၵၼ်ၼႆႉၵေႃႈ မၼ်းပဵၼ်ယွၼ်ႉပိူဝ်ႈ ႁိမ်ၼႃႈလိၼ်ၵၼ်ၼႆႉၵေႃႈ ႁိမ်ၵၼ်ၵဵပ်းၶွၼ်ႇ ႁိမ်ၵၼ်ၵဵပ်းသိုၵ်း ပေႃးၶႂ်ႈပိူၼ်ႈတင်းၸၢဝ်းၶိူဝ်းၼႂ်းမိူင်းတႆးၼၼ်ႉၵေႃႈၶႃႈၼေႃႈ ႁိမ်ၵၼ်ၵဵပ်းၶွၼ်ႇ ႁိမ်ၵၼ်ၵဵပ်းသိုၵ်း ယဝ်ႉၵေႃႈ ႁိမ်ၵၼ်ႁဵတ်းပၢႆးမၢၵ်ႈမီးသုၼ်ႇတူဝ်။ ၵမ်းၼႆႉ PDF ၶဝ်သမ်ႉဝႃႈ ပေႃးဝႃႈ ၵူၼ်းၼႃႈၵႃးၼႆႉ ပေႃးဝႃႈမၼ်းယွမ်းၵေႃႈ လူဝ်ႇတိုၵ်းဢႃႉ လူဝ်ႇၽဵဝ်ႈဢႃႉ လူဝ်ႇၵႂၢတ်ႇလၢင်ႉဢႃႉ ႁဵတ်းၼႆ ၵမ်းၼႆႉ ပုၼ်ႈၵႃးၵေႃႈ တမ်ႇၸၢင်ႈၵႂႃႇပိုင်ႈၽႂ်ၼၼ်ႉၶႃႈၼေႃႈ။ ပေႃးဝႃႈတေပွႆႇ NUG ၶဝ်ၵေႃႈ ၺွပ်းလႆႈ ၵေႃႈသမ်ႉတေလႆႈဢဝ်ၵူၼ်းမၼ်းၼႆႉ ဢၢပ်ႈပၼ် NUG၊ မၼ်းသမ်ႉၶႂ်ႈယွမ်းဢဝ်ၵူၼ်းဢၼ်ယူႇၽၢႆႇတႂ်ႈမၼ်းၼႆႉ ဢၢပ်ႈပၼ် NUG လႄႈ ယွမ်းႁူမ်ႈသိုၵ်းမၢၼ်ႈ။ ၵၢၼ်ဝႃႈႁူမ်ႈသိုၵ်းမၢၼ်ႈၼၼ်ႉ တေလႆႈလီလႆႈပဵၼ်ႁႃႉၼႆ မၼ်းတွၼ်ႈမီးၸုမ်းလႂ် ယၢမ်ႈလႆႈလီလႆႈပဵၼ်မႃးၶႃႈၼႃႇ ၵႂႃႇႁူမ်ႈသိုၵ်းမၢၼ်ႈယဝ်ႉၵွၼ်ႇၼႃႇ။ ၵူၺ်းၵႃႈ မၼ်းတေလႆႈ လိုဝ်ႈႁိူဝ်ႉၼႂ်းၶၢဝ်းယၢမ်းၸူဝ်ႈၵႅပ်ႉ ၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွၵ်းလၢႆးလုၵ်ႉၽိုၼ်ႉတင်း PDF ၶဝ်ၼေႃႈ ၽၢႆႇလုၵ်ႉၽိုၼ်ႉတၢင်းသၵၢႆးၶဝ်ၼၼ်ႉၼႃႇၼေႃႈ တၢင်းၸႄႈၵႅင်း ယဝ်ႉၵေႃႈ ယူႇတၢင်းဝဵင်းပလေးၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈဢဝ်မႃးတေႃႇတႆႇၶႆႈၼႄပီႈၼွင်ႉ ၽူႈပၼ်ႁႅင်းၶဝ်ဝႃႈ လွၵ်းလၢႆးလုၵ်ႉၽိုၼ်ႉၼၼ်ႉ ပေႃးဝႃႈဢမ်ႇဢဝ်ၵၢၼ်ဢၼ်ႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းတႄႉတႄႉသေ လုၵ်ႉၽိုၼ်ႉတႄႉ ၵမ်းလိုၼ်းမႃးၵေႃႈ ယၢမ်းမၼ်းလွၵ်ႇၶိုၼ်းၵူၺ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပုၼ်ႈၵႃးၼႆႉၵေႃႈ ပဵၼ်ၵူၼ်း ပုၼ်ႈၵႃးၼႆႉ ပေႃးမၼ်းလၢတ်ႈၵႂၢမ်းၼႆႉ ၸိုဝ်ႈၸႂ်ႈၼႃႇၶႃႈ လီၼပ်ႉယမ် လီယုမ်ႇယမ်ဝႆႉၶႃႈၼေႃႈ။ ၵူၼ်းၵေႃႈ ၵူၼ်းသႅၼ်းႁုၼ်ႈမႂ်ႇၼၼ်ႉၵေႃႈၼေႃႈ ဢႃႇယုမွၵ်ႈ 30 ထိုင် 40 ၼႆၵူၺ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉၵေႃႈ လႆႈယွမ်းၶၢမ်ႇသုမ်းၵူမ်ႈႁူဝ်ပၼ်သိုၵ်းမၢၼ်ႈၵႂႃႇယဝ်ႉၼႆၶႃႈၼေႃႈ။ ၵမ်းၼႆႉ ဝၢႆးသေႁဝ်းမႃးတူၺ်းလွင်ႈ NUG လႄႈတင်း PNRA ၶဝ်လႆႈတိုၵ်းၵၼ်သေၵေႃႈ ၽၢႆႇၼိုင်ႈလႆႈၵႂႃႇဝၢင်းၵွင်ႈၵၢင်ႇမႃးသိုၵ်းမၢၼ်ႈၸိူဝ်းၼၼ်ႉၼႆ ႁဝ်းၶႃႈၶိုၼ်းမႃးသိုပ်ႇတူၺ်းထႅင်ႈ ၼႂ်းဝူင်ႈၵၢင်ၸၢဝ်းၶိူဝ်း ၼႂ်းမိူင်းတႆးႁဝ်းၶႃႈထႅင်ႈ မိူၼ်ၸိူင်ႉၼင်ႇ TNLA လႄႈ သိုၵ်းၵူဝ်းၵၢင်ႉၶႃႈၼေႃႈ TNLA လႄႈ MNDAA ၵူဝ်းၵၢင်ႉ မိူဝ်ႈလၢႆဝၼ်းပူၼ်ႉမႃး ဢၼ်ပဵၼ်တပ်ႉသိုၵ်း TNLA ၵေႃႈ သူင်ႇႁႅင်းသိုၵ်း ၵႂႃႇယိုတ်းဢဝ်လုမ်းၵပ်းသၢၼ် ၵူၼ်းမိူင်း ၶွင်တပ်ႉသိုၵ်း MNDAA ၵူဝ်းၵၢင်ႉၶဝ် တီႈၵူတ်ႉၶၢႆၼေႃႈ။ ၵမ်းၼႆႉ ပေႃးထိုင်မႃးဝၼ်းမိူဝ်ႈၼႆႉၼႆႉ ၽၢႆႇတၢင်းသိုၵ်းၵူဝ်းၵၢင်ႉၵေႃႈ ၶိုၼ်းတွပ်ႇတႅၼ်းၶိုၼ်း ၶိုၼ်းၺွပ်းသိုၵ်း TNLA ၼပ်ႉႁူဝ် 10 ၵေႃႉမၼ်းၶႃႈၼေႃႈ ၺွပ်းဢဝ်သိုၵ်း TNLA တီႈဝဵင်းသႅၼ်ဝီ ယဝ်ႉၵေႃႈ တေလိုပ်ႈ TNLA ဢွၵ်ႇသႅၼ်ဝီတင်းသဵင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၺွပ်းဝႆႉၼႂ်းၵမ်မိုဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ တင်းသွင်ၽၢႆႇၼႆႉၵေႃႈ တိုၵ်ႉသိုပ်ႇၽိူမ်ႉႁႅင်းသိုၵ်းသႂ်ႇၵၼ်သေလႄႈ တိုၵ်ႉၸၢင်ႈ တိုၵ်ႉတေဢၢင်ႈပဵၼ်ပၢင်တိုၵ်းၵၼ်ထႅင်ႈၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈၵၢၼ်တေႃႇလွင်းၶွင် TNLA ၸွင်ႇတေၶိုၼ်းထွႆမၼ်းၶိုၼ်းၼႆ တီႈၵူတ်ႉၶၢႆ ဢၼ်ၵႂႃႇယိုတ်းဢဝ်တီႈလုမ်းၶွင် MNDAA ၵူဝ်းၵၢင်ႉၶဝ်ၼၼ်ႉ။ ၵမ်းၼႆႉ TNLA ၵေႃႈ တေတေႃႇလွင်းဝႃႈ သိုၵ်းၵူဝ်းၵၢင်ႉ ၸွင်ႇတေပွႆႇပၼ် ၵူၼ်း TNLA ဢၼ်ၵႂႃႇၺွပ်းဝႆႉၼႆ။ ၸွင်ႇဝႃႈ ၵူဝ်းၵၢင်ႉၶဝ်တႄႉ ၶဝ်တိုၼ်းလၢတ်ႈဝႃႈ တေဢၢၼ်းလိုပ်ႈ TNLA ဢွၵ်ႇဝဵင်းသႅၼ်ဝီတင်းသဵင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးတေႃႇသူႈ ၼႂ်းဝူင်ႈၵၢင် ဢူၺ်းလီသွင်ၸုမ်းၶႃႈၼေႃႈ။ ၼႂ်းပၢင်တိုၵ်း မိူင်းတႆးပွတ်းႁွင်ႇ ဢၼ်ပဵၼ်သၢမ်ၸုမ်းပီႈၼွင်ႉၼၼ်ႉၶႃႈၼေႃႈ။ ပၢင်တိုၵ်း 1027 ၼၼ်ႉၼႆႉ ႁဵတ်းႁႂ်ႈတိုၵ်းပေႉသိုၵ်းမၢၼ်ႈၵႂႃႇ တင်းၼမ်တင်းလၢႆၼႆႉ ႁဵတ်းႁႂ်ႈလႆႈပိုၼ်ႉတီႈၵႂႃႇ ၵႂၢင်ႈၶႂၢင်ဝႆႉၶႃႈၼေႃႈ။ ဢမ်ႇဝႃႈတေပဵၼ်ယၶႅင်ႇၼႆႉ ဢမ်ႇဝႃႈတေပဵၼ်ၵူဝ်းၵၢင်ႉၼႆႉ ဢမ်ႇဝႃႈတေပဵၼ် TNLA ၼႆႉ ႁူမ်ႈပႃးတင်း PDF ၶဝ်လၢႆၸုမ်း တီႈၶဝ်မႃးႁူမ်ႈၸွႆႈၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃးတႄႉ PDF ၶဝ်ၵေႃႈ ဢမ်ႇလႆႈသင် TNLA ၵေႃႈ လႆႈၼႃႈလိၼ်ၵႂႃႇ မၢင်ပိုၼ်ႉတီႈၵေႃႈ လႆႈထွႆပၼ်ၶိုၼ်း၊ ၵူဝ်းၵၢင်ႉၵေႃႈ လႆႈထွႆပၼ်ၶဝ်ၽွင်ႈ လႆႈၵႂႃႇတင်း ဢၼ်လႆႈၵႂႃႇၼႂ်း ဢၼ်လႆႈယူႇၼႂ်းၵမ်မိုဝ်းၵေႃႈ မီးဝႆႉတင်းၼမ်ၼၼ်ႉၶႃႈၼေႃႈ။ ပွင်ႇဝႃႈ တပ်ႉသိုၵ်းၵူဝ်းၵၢင်ႉလႄႈ တပ်ႉသိုၵ်း TNLA ၼႆႉ လႅပ်ႈတေဢမ်ႇလွတ်ႈပၢင်တိုၵ်းၵၼ်ၶႃႈၼေႃႈ။ ၵမ်းၼႆႉ သင်ၸိူဝ်ႉဝႃႈ ၵိူတ်ႇပဵၼ်ပၢင်တိုၵ်းၵၼ်မႃးၼႆႉ တေမီးၽႂ်မႃးၵႄႈပၼ်ဝူင်ႈၵၢင် ၼႂ်းသွင်ၸုမ်းၼႆႉလႃႇ။ ၼႂ်းမိူဝ်ႈတင်းသွင်ၸုမ်းၼႆႉ ႁိမ်ၵၼ် TNLA သမ်ႉဝႃႈ ဝဵင်းၵူတ်ႉၶၢႆၼႆႉ ႁႂ်ႈပၼ် TNLA ၵုမ်းၵမ်တင်းသဵင်ႈ။ ၵမ်းၼႆႉ ၵူဝ်းၵၢင်ႉ MNDAA ၶဝ်ၵေႃႈ သမ်ႉဢမ်ႇယွမ်း ဝဵင်းၵူတ်ႉၶၢႆၵေႃႈ ၶဝ်ၵေႃႈဢမ်ႇယွမ်းပၼ် ႁႂ်ႈ TNLA ၶဝ်ၵုမ်းၵမ်တင်းသဵင်ႈ။ ၵမ်းၼႆႉ သမ်ႉတေလိုပ်ႈပႅတ်ႈ တပ်ႉသိုၵ်း TNLA ဢၼ်ၵႂႃႇမီးဝႆႉတီႈသႅၼ်ဝီၼႃႇ။ တီႈသႅၼ်ဝီၼႆႉၵေႃႈ လႆႈဝႃႈ ၶဝ်ႁူမ်ႈၵၼ်ၼႆႉ တိုၵ်းလႆႈၼႃႇၶႃႈၼေႃႈ။ ဢမ်ႇဝႃႈတေပဵၼ် TNLA ၼႆႉ ဢမ်ႇဝႃႈတေပဵၼ်ၵူဝ်းၵၢင်ႉၼႆႉ ဢမ်ႇဝႃႈတေပဵၼ် PDF ၶဝ်ၼႆႉ တီႈႁူမ်ႈပႃးတင်း AA ယၶႅင်ႇၶဝ် ၸိူဝ်းၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈမၼ်းလႅၵ်ႈၵၼ်လႆႈၶႃႈၼေႃႈ မိူၼ်ၸိူင်ႉ TNLA တႄႉ ၶႂ်ႈလႆႈၵူတ်ႉၶၢႆတင်းသဵင်ႈလူၺ်ႈ ဢမ်ႇမီးသိုၵ်းၵူဝ်းၵၢင်ႉ။ ၵမ်းၼႆႉ သိုၵ်းၵူဝ်းၵၢင်ႉသမ်ႉ ၶႂ်ႈလႆႈသႅၼ်ဝီတင်းသဵင်ႈလႄႈ ဢမ်ႇမီးသိုၵ်း TNLA။ ၵူၺ်းၵႃႈ ၼႂ်းၵူတ်ႉၶၢႆၼၼ်ႉၵေႃႈ ႁႂ်ႈၵူဝ်းၵၢင်ႉယူႇလႆႈၼေႃႈ။ ပွင်ႇဝႃႈ ၵူဝ်းၵၢင်ႉၼၼ်ႉ မၼ်းၵေႃႈၶႂ်ႈဢဝ်ၼမ်လိူဝ်သေ ဢၼ် TNLA မီးဝႆႉၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ သင်ဝႃႈ တင်းသွင်ၸုမ်းၼႆႉၵေႃႈ ၶိုၼ်းသိုပ်ႇ ၼႂ်းပေႃးတေႃႇသူႈယဝ်ႉၼႆ ၼႂ်းတင်းသွင်ၽၢႆႇၼႆႉၵေႃႈ ၽႂ်ၵေႃႈ ၶႂ်ႈလႆႈၼႃႈလိၼ်ၼႃႈတီႈၼၼ်ႉၶႃႈၼေႃႈ။ ဢမ်ႇယွမ်း ရၶႅင်ႇသမ်ႉ တေၸၢင်ႈတႅပ်းတတ်းပၼ်လႆႈ ၸိူင်ႉႁိုဝ်ဝႃႈ ႁႂ်ႈသွင်ၸုမ်းၼႆႉ ယႃႇပေတိုၵ်းၵၼ် ဢၼ်ၼၼ်ႉၶႃႈၼေႃႈ။ တႄႉတႄႉမၼ်းၼႆႉ ရၶႅင်ႇၼႆႉ မၼ်းလႆႈၽွၼ်းလီတင်းသွင်ၽၢႆႇ။ တီႈသိုၵ်းရၶႅင်ႇ ယူႇဝႆႉလႆႈၼႂ်းမိူင်းတႆးသေလႄႈ တေႃႇသူႈသိုၵ်းမၢၼ်ႈသေလႄႈ ၸုၵ်းမၼ်ႈလႆႈယူႇၼႂ်းမိူင်းတႆးၼၼ်ႉၵေႃႈ ၼိုင်ႈၼႆႉ ယွၼ်ႉပိူဝ်ႈမီးႁႅင်း TNLA ၶဝ်ႈၸွႆႈၼႂ်းပၢင်တိုၵ်း၊ သွင်မႃးၵေႃႈ ယွၼ်ႉပိူဝ်ႈမီးႁႅင်းၵူဝ်းၵၢင်ႉ ၶဝ်ႈၸွႆႈၼႂ်းပၢင်တိုၵ်း။ လိူဝ်ၼၼ်ႉၵေႃႈၼႆ ၵူဝ်းၵၢင်ႉၼႆႉ မိူၼ်ၸိူင်ႉၼင်ႇ ၾိူင်ၸႃးသိူင်းၼႆႉ ဢၼ်ပဵၼ်ပေႃႈၶွင်ၾိူင်တႃးသိူင်းၼႂ်းၶၢဝ်းယၢမ်းမိူဝ်ႈလဵဝ်ၼၼ်ႉၼႆႉ ယၢမ်ႈပၼ်ၵွင်ႈၶွင်ထုၼ်းမႅၼ်ႈၼၢႆႇၶဝ်ၼေႃႈ။ ဢၼ်ၼၼ်ႉၵေႃႈ တေမီးယူႇမွၵ်ႈ လၢႆလၢႆလဝ်းၶႃႈၼေႃႈ၊ မွၵ်ႈ 15 လဝ်းၼႆႉၶႃႈ ၶွင်ပေႃးတွင်းၼႆႉၶႃႈၼေႃႈ။ တီႈၼၼ်ႈၼႆႉ သိုၵ်းၵဝ်ႇ မိူၼ်တၢင်းၼႆႉ ၾိူင်တႃးသိူင်းၼႆႉၶႃႈ ဢဝ်ၵွင်ႈပၼ်ရၶႅင်ႇၶဝ် မိူဝ်ႈၶဝ်တေၸႃႉၵေႃႇတင်ႈတပ်ႉသိုၵ်းၼၼ်ႉၶႃႈၼေႃႈ၊ မိူဝ်ႈၶဝ်ပႆႇမီးၵွင်ႈၵၢင်ႇၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ပွင်ႇဝႃႈ မီးၵုင်ႇမုၼ်ၵျေးၸူးၼိူဝ်ၵၼ်ၼၼ်ႉၶႃႈၼေႃႈ။ တႄႇဝႃႈ တေႃႇထိုင်မိူဝ်ႈၼႆႉၵေႃႈ သိုၵ်းရၶႅင်ႇၶဝ်ၵေႃႈ တိုၵ်ႉဢဝ်ၵုင်ႇဢဝ်မုၼ်ၼိူဝ်ၾိူင်တႃးသိူင်းၶႃႈၼေႃႈ။ ယွၼ်ႉပိူဝ်ႈၾိူင်တႃးသိူင်းၼႆႉ ဢဝ်ၵွင်ႈၵၢင်ႇပၼ်ၶဝ်လႄႈ ၶဝ်ၵေႃႈမီးႁႅင်းတပ်ႉသိုၵ်းၼေႃႈ၊ ၼပ်ႉဢဝ်ၵူၼ်းလၢႆၵေႃႉသေလႄႈ လုၵ်ႉၶိုၼ်ႈမႃးၵေႃႇတင်ႈတပ်ႉသိုၵ်း။ ဝၼ်းမိူဝ်ႈၼႆႉ ပဵၼ်တပ်ႉသိုၵ်းၵၼ်ၵႅၼ်ႇၶႅင်ဝႆႉၼေႃႈ။ တင်းမိူင်းရၶႅင်ႇၵေႃႈ တိုၵ်ႉသိုပ်ႇတိုၵ်းၵၼ်ႁၢဝ်ႈႁႅင်း။ ၵမ်းၼႆႉ ႁဝ်းၶႃႈမႃးတူၺ်းဝႃႈၼႆ လွင်ႈမိူင်းတႆးႁဝ်းၼႆႉ လွင်ႈမိူင်းတႆးၼၼ်ႉတႄႉ မၼ်းပႆႇယဝ်ႉ မၼ်းတိုၵ်ႉတေသိုပ်ႇပဵၼ်ပၢင်တိုၵ်းၵၼ် ၸုမ်းၼိုင်ႈလႄႈၸုမ်းၼိုင်ႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေၶိုၼ်းမႃးတူၺ်းထႅင်ႈ တင်းရၶႅင်ႇလႄႈၶျၢင်းၼႆႉ ရၶႅင်ႇလႄႈၶျၢင်းၼႆႉ တေႁူမ်ႈမိုဝ်းၵၼ် ၼႂ်းၵၢၼ်တေႃႇသူႈၵၢၼ်သိုၵ်း။ ဢၼ်ပဵၼ် CNF မိူၼ်တင်းၼႆႉ ၶဝ်မႅၼ်ႈၵၼ်တင်းရၶႅင်ႇၶႃႈၼေႃႈ၊ ၶဝ်ႁိမ်ၵၼ်တီႈမိူင်းပလႅတ်ႉဝႃႉ။ ၵမ်းၼႆႉ သိုၵ်းရၶႅင်ႇၼႆႉ ဢဝ်ၵွင်ႈၵၢင်ႇၼႆႉ ဢၢပ်ႈပၼ်ၸုမ်းလုၵ်ႈဢွၼ်ႇၵျွင်းၶဝ် ၸုမ်းၵူၼ်းၼုမ်ႇၶဝ် ဢၼ်လုၵ်ႉၽိုၼ်ႉ ဢၼ်ပဵၼ်ၸၢဝ်းၶိူဝ်းၶျၢင်းၼၼ်ႉၶႃႈၼေႃႈ။ ႁဵတ်းၼႆသေလႄႈ တေႁူမ်ႈမိုဝ်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေႁူမ်ႈမိုဝ်းၵၼ်ၼႆ တေႃႇသူႈသိုၵ်းမၢၼ်ႈ ဢၼ်ပဵၼ်ၶျၢင်းလႄႈတင်းရၶႅင်ႇၼႆႉ တေႁူမ်ႈမိုဝ်းၼႆ တေႃႇသူႈသိုၵ်းမၢၼ်ႈ။ ယွၼ်ႉပိူဝ်ႈလႅၼ်လိၼ်ၶဝ်ၸပ်းၵၼ်ၼၼ်ႉၶႃႈၼေႃႈ။ တေႁူမ်ႈမိုဝ်းၵၼ်လူၺ်ႈ ဢမ်ႇၸႅၵ်ႇၽႄၵၼ်။ ဢၼ်ၼၼ်ႉၵေႃႈ ယူႇတီႈဝႃႈ ၶဝ်တေသိုဝ်ႉယူတ်းတေႃႇၵၼ်ၵႃႈႁိုဝ်ၼၼ်ႉလႄႈ ႁဝ်းတေလႆႈပႂ်ႉတူၺ်းထႅင်ႈဝႃႈ တၢင်းၼႃႈၼႆႉ မိူဝ်ႈလဵဝ်တႄႉ ဢၼ်ပဵၼ်ဢဵၼ်ႁႅင်းလၵ်းလၵ်း ဢၼ်တိုၵ်းတေႃႇသိုၵ်းမၢၼ်ႈဢဝ်ၼႆႉ ၵေႃႈလႆႈဝႃႈ ရၶႅင်ႇလႄႈၶျၢင်းၼႆႉၵေႃႈ လႆႈဝႃႈမႃးႁႅင်းမိူၼ်ၵၼ်ၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းတႆးႁဝ်းၶႃႈၼႆႉ မၼ်းတေမီးၸုမ်းယိပ်းၵွင်ႈၵၢင်ႇလၢႆၸုမ်းၶႃႈၼေႃႈ။ ၵမ်းၼႆႉ လိူဝ်သေဝႃႈ သိုၵ်းပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းၵူဝ်းၵၢင်ႉ ၶိုၼ်ႈမႃးႁူမ်ႈမိုဝ်းၵၼ် တင်းၵၢၼ်ၵႃႉၶၢႆ ပၢႆးမၢၵ်ႈမီး လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ၵမ်းၼႆႉ တင်း TNLA လႄႈ ၵူဝ်းၵၢင်ႉၵေႃႈ ၶဵင်ႈႁႅင်းသိုၵ်းတေႃႇၵၼ်ၼႆႉ လိူဝ်ၼၼ်ႉ ၵူဝ်းၵၢင်ႉၵေႃႈ ၶဵင်ႈႁႅင်းသိုၵ်းတေႃႇၵၼ်ၼႆႉ လိူဝ်ၼၼ်ႉ ႁဝ်းၶႃႈၶိုၼ်းမႃးသိုပ်ႇတူၺ်းထႅင်ႈ ၸုမ်းယိပ်းၵွင်ႈၵၢင်ႇ မိူင်းတႆးပွတ်းၸၢၼ်းထႅင်ႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၸုမ်းပဢူဝ်း သွင်ပဢူဝ်း တေပဵၼ်ပဢူဝ်း PNO ဢၼ်ဢွင်ႇၶမ်းထီႇ ဢွၼ်ႁူဝ်။ ၵမ်းၼႆႉသမ်ႉ တေမီးထႅင်ႈသိုၵ်းပဢူဝ်း PNLA ဢၼ်ၶုၼ်တူႇလိၼ်ႇ ဢွၼ်ႁူဝ်။ တင်းသွင်ၽၢႆႇၼႆႉ ဢဝ်တၢင်းၸွႆႈထႅမ် မိူၼ်ၸိူင်ႉၼင်ႇ ၶုၼ်တူႇလိၼ်ႇၼႆႉ တၢင်းၼိုင်ႈၼႆႉ ဢဝ်တၢင်းၸွႆႈထႅမ် NUG၊ ထႅင်ႈတၢင်းၼိုင်ႈၼႆႉ ဢဝ်တၢင်းၸွႆႈထႅမ် UWSA။ ၵူၺ်းၵႃႈ ၶုၼ်တူႇလိၼ်ႇၼႆႉ ပဵၼ်ၽၢႆႇသုမ်း။ ၵမ်းၼႆႉ PNO ဢွင်ႇၶမ်းထီႇၶဝ်ၼႆႉသမ်ႉ ဢဝ်တၢင်းၸွႆႈထႅမ် တီႈသိုၵ်းမၢၼ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ဝၼ်းမိူဝ်ႈၼႆႉၶႃႈၼေႃႈ ဢၼ်ၼႆႉၵေႃႈ တီႈၼၼ်ႉ တေပဵၼ်ငဝ်းငုၼ်းၶွင် PNLA ၶဝ် တီႈဝဵင်းမွၵ်ႇမႆႇၼေႃႈ မိူင်းတႆးပွတ်းၸၢၼ်းၶႃႈၼေႃႈ တီႈဝဵင်းမွၵ်ႇမႆႇ။ ဢၼ်ၼၼ်ႉၵေႃႈ သိုၵ်း PNO ၼႆႉ ၶဝ်ၵႂႃႇသိမ်းၶႃႈၼေႃႈ။ သိုၵ်း PNO ၼႆႉ ၶဝ်ၵႂႃႇသိမ်းဢဝ် ငဝ်းငုၼ်းၶွင် PNLA ၼေႃႈ တီႈဝဵင်းမွၵ်ႇမႆႇၶႃႈၼေႃႈ။ ဢၼ်ၼၼ်ႉတႄႉ ဢမ်ႇလႆႈမီးလွင်ႈပၢင်တိုၵ်းယႂ်ႇသင်ၵၼ် ၵူၺ်းၵႃႈဝႃႈ ႁဵတ်းႁႂ်ႈ PNO ၼႆႉ ဢဝ်သိမ်းၵႂႃႇလႆႈၶႃႈၼေႃႈ။ ၵမ်းၼႆႉ PNO ၼႆႉ ၵဵပ်းသိုၵ်းၼႆႉ လႆႈဝႃႈ ၵဵပ်းႁၢဝ်ႈႁႅင်းတႄႉတႄႉၶႃႈၼေႃႈ။ ၵူႈႁိူၼ်းႁိူၼ်းၼႆႉ တေလႆႈၵႂႃႇ ပေႃးဢမ်ႇၵႂႃႇၵေႃႈ တေလႆႈသႂ်ႇငိုၼ်း။ ဢမ်ႇဝႃႈ ၵူၼ်းၼုမ်ႇၵူၼ်းထဝ်ႈၼေႃႈ ပေႃးပဵၼ်မုၼ်ၸဝ်ႈ ၼုင်ႈၵျွင်း ယူႇၼုင်ႈသင်ႇၵႃႇၼႆၵေႃႈ ၸႂ်ႉထၢတ်ႈၼေႃႈ။ PNO ၼႆႉ တေႁႂ်ႈၸႂ်ႉလွၵ်းလၢႆးၼႆႉသေလႄႈ ၵဵပ်း။ ႁဵတ်းသင်လႄႈ PNO ၼႆႉ ၵဵပ်းလႃႇၼႆ PNO ၼႆႉ မၼ်းဢဝ်ၶၢဝ်းယၢမ်းလီ ဢဝ်ငဝ်းလၢႆးလီ တီႈဢၼ်သိုၵ်းမၢၼ်ႈၼႆႉ ပိုတ်ႇၾႆးၶဵဝ်ပၼ်မၼ်းတဵမ်တီႈ ၼႂ်းၵၢၼ်သိုၵ်းၼၼ်ႉၶႃႈၼေႃႈ။ ဢမ်ႇဝႃႈတေၶႂ်ႈတူင်ႉၼိုင်တၢင်းလႂ် ဢမ်ႇဝႃႈၶႂ်ႈၶိုပ်ႈၼႃႈလိၼ်ၼႃႈတီႈတီႈလႂ်ၼႆ သိုၵ်းမၢၼ်ႈၼႆႉ ပိုတ်ႇၾႆးၶဵဝ်ပၼ်တဵမ်တီႈ။ ၵမ်းၼႆႉ သိုၵ်း PNO ၼႆႉ ၵႂႃႇၵဵပ်းသိုၵ်းတီႈလႂ်ၵေႃႈ မၢၼ်ႈၼႆႉ ဢမ်ႇဝႃႈသင်။ PNO ၼႆႉ ဢဝ်ၾႆးၽဝ်ဝၢၼ်ႈၽဝ်ဝဵင်းတီႈလႂ်ၵေႃႈ သိုၵ်းမၢၼ်ႈၼႆႉ ဢမ်ႇဝႃႈသင်။ ယွၼ်ႉပိူဝ်ႈ PNO ၼၼ်ႉ တေဢဝ်ၼႃႈတီႈ PNLA ဢၼ်ၵွင်ႉၵၢႆႇၵၼ်တင်း PDF ယၢင်းလႅင် ၵမ်းၼႆႉ ဢၼ်ၵွင်ႉၵၢႆႇၵၼ်တင်း တပ်ႉသိုၵ်းဝႃႉ UWSA ၼေႃႈ ဢၼ်ပဵၼ် PNLA ၼႆႉၶႃႈၼေႃႈ။ ယွၼ်ႉၼၼ် ဢၼ်ၼႆႉ သိုၵ်းမၢၼ်ႈၵေႃႈ ဢမ်ႇၶႂ်ႈႁႂ်ႈၶုၼ်တူႇလိၼ်ႇၼႆႉ မီးႁႅင်း ၸင်ႇလႆႈဝႃႈ ပွႆႇ PNO ၼႆႉ ၽဵဝ်ႈၶုၼ်တူႇလိၼ်ႇၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ လႆႈၵႂႃႇသိမ်းလႆႈပႃး ငဝ်းငုၼ်းၶွင် PNLA ၶႃႈၼေႃႈ။ ဢၼ်ၼၼ်ႉၵေႃႈ ၸွင်ႇဝႃႈ ၸွင်ႇ PNLA ၶဝ်တေၶဝ်ႈၶိုၼ်းမႃး သိမ်းၶိုၼ်းၼႆ ဢၼ်ၼၼ်ႉၵေႃႈ တေယွမ်းၵႂႃႇ ႁဵတ်းၸိူင်ႉၼႆၵူၺ်းၼႆ။ ဢၼ်ၼၼ်ႉ တေလႆႈပႂ်ႉတူၺ်းထႅင်ႈ ၼႂ်းပဢူဝ်းသွင်ပဢူဝ်း မၢင်ၵၼ်ၶႃႈၼေႃႈ။ ပဢူဝ်း PNLO ၼႆႉ လႆႈဝႃႈ ပဵၼ်ဢဵၼ်ႁႅင်းလၵ်းသိုၵ်းမၢၼ်ႈၼေႃႈ၊ ပဵၼ်ဢဵၼ်ႁႅင်းဢၼ်ၵႅၼ်ႇၶႅင်ဝႆႉၸုမ်းၼိုင်ႈ တွၼ်ႈတႃႇပဵၼ်တိၼ်သိုၵ်းမၢၼ်ႈ ပဵၼ်တိၼ်ပဵၼ်မိုဝ်းပၼ်သိုၵ်းမၢၼ်ႈ ၼႂ်းမိူင်းတႆးပွတ်းၸၢၼ်းၼၼ်ႉၶႃႈၼေႃႈ။ တၢင်းထႅင်ႈတၢင်းၼိုင်ႈၼႆႉ မိူၼ်ၸိူင်ႉၼင်ႇ တၢင်းပွတ်းပင်းတလႃႉဝႃႈသင်ဝႃႈ ၸိူဝ်းၼႆႉၵေႃႈ ဢဝ်သိုၵ်းပဢူဝ်းၼႆႉ ထူဝ်းၶိုၼ်ႈမႃး ဢဝ်တီႈယူႇဝႆႉၶႃႈၼေႃႈ။ ၵမ်းၼႆႉ တၢင်းၵျွၵ်ႉတလူင်း ၸိူဝ်းၼႆႉၵေႃႈ ဢဝ်သိုၵ်းပဢူဝ်း PNO ထူဝ်းႁႅင်းသိုၵ်း ဢဝ်ၶဝ်ႈမႃးတီႈယူႇဝႆႉ ၼင်ႇႁိုဝ် PDF ၶဝ်တေဢမ်ႇယူႇလႆႈၼေႃႈ၊ ၼင်ႇႁိုဝ်ၸုမ်းလုၵ်ႉၽိုၼ်ႉၶဝ်ၼၼ်ႉၶႃႈၼေႃႈ ဝႃႈတေပဵၼ်ယၢင်းလႅင်ၶဝ်ၼႆႉ ၼင်ႇႁိုဝ်တေဢမ်ႇယူႇလႆႈၼႆ။ ထႅင်ႈတၢင်းၼိုင်ႈ မိူၼ်ၸိူင်ႉၼင်ႇ ၽၢႆၶုၼ်မိူင်းပၢႆးၼႆႉၵေႃႈ ဢဝ်သိုၵ်းပဢူဝ်းၼႆႉ ထူဝ်းသႂ်ႇ ထူဝ်းသႂ်ႇ မိူဝ်ႈလဵဝ်ၼႆႉၵေႃႈ လႆႈဝႃႈ သိမ်းလႆႈပဵၼ်သုၼ်ႇယႂ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပွင်ႇဝႃႈ မၢၼ်ႈၼႆႉ ပေႃးတၢင်းႁွင်ႇၵေႃႈ ပွႆႇႁႂ်ႈၸၢဝ်းၶိူဝ်းမၢင်ၵၼ်ၶိုၼ်း မၢၼ်ႈၶိုၼ်းဢဝ်ၶၢဝ်းယၢမ်းလီ သၢင်ႈႁဵၼ်းႁႅင်း။ ၵမ်းၼႆႉ ပေႃးတၢင်းၸၢၼ်းၼႆၵေႃႈ ပွႆႇႁႂ်ႈ PNO ၼႆႉၵေႃႈ မီးႁႅင်းႁႂ်ႈလႄႈ ၶႂၢၵ်ႈဢဝ်ၼႃႈလိၼ်။ ပေႃးဝႃႈ ပွႆႇ PNO ၼႆႉ ၶႂၢၵ်ႈၼႃႈလိၼ်တိၵ်းတိၵ်းၼႆ တၢင်းၼႃႈမႃးၼႆႉ မၢၼ်ႈၼႆႉ တေဢဝ် PNO ၼႆႉ တိုၵ်း RCSS ၵေႃႈ ပဵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈ မိူဝ်ႈလဵဝ်ၼႆႉ တၢင်းမိူင်းပၼ်ႇၼႃႇ တွင်ႈတေမီးထႅင်ႈ ၸုမ်း PNO ၶဝ်ၵေႃႈ တေၶဝ်ႈမႃး တၢင်းပွတ်းသၢႆပၢင်ပီႇ မိူင်းပၼ်ႇၼႆႉၶႃႈၼေႃႈ။ တၢင်းၼႆႉၵေႃႈ တေၶဝ်ႈမႃးထႅင်ႈ။ ထႅင်ႈတၢင်းၼိုင်ႈၼႆႉၵေႃႈ တေၵႂႃႇၺႃးၵၼ်တင်းမွၵ်ႇမႆႇၼေႃႈ RCSS ထႆးတင်း PNO ၼႆႉ ပေႃးဝႃႈ မၢၼ်ႈၼႆႉ ပွႆႇထူဝ်းတိၵ်းတိၵ်းၼႆ RCSS ပေႃးဝႃႈ မၢၼ်ႈလူဝ်ႇတိုၵ်း RCSS ၼႆ မၢၼ်ႈတေဢမ်ႇဢဝ်တူဝ်ၶဝ်ႈတိုၵ်းၼေႃႈ။ ယွၼ်ႉပိူဝ်ႈ RCSS ၼႆႉ ၵမ်ဝႆႉ NCA ၼေႃႈ။ ၵမ်းၼႆႉ တေဢဝ်ပဢူဝ်းၼႆႉၶဝ်ႈတိုၵ်း၊ ပေႃးဢဝ်ပဢူဝ်းၼႆႉၶဝ်ႈတိုၵ်းၼႆ ၸၢဝ်းၶိူဝ်းၼင်ႇၵၼ်တိုၵ်းၵၼ်ၼေႃႈ၊ မၢၼ်ႈတေမႃးၸွႆႈပဢူဝ်း PNO။ ပေႃးႁဵတ်းၼၼ်ယဝ်ႉၼႆ တေသၢင်ႈပၢင်တိုၵ်းၼႆႉ ယႂ်ႇၶိုၼ်ႈ ယႂ်ႇၶိုၼ်ႈ။ ယဝ်ႉၵေႃႈ မၢၼ်ႈၵေႃႈ တေဢဝ်ၶၢဝ်းယၢမ်းလီသေလႄႈ ထူဝ်းႁႅင်းသိုၵ်းၼေႃႈ။ ဢၼ်ၼႆႉၵေႃႈ တေၵိူတ်ႇၶိုၼ်ႈ ၼႂ်းမိူင်းတႆးပွတ်းၸၢၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ပဢူဝ်း PNO ၼႆႉ လၢမ်းမႃးႁႅင်းယဝ်ႉၶႃႈၼေႃႈ။ လႆႈဝႃႈ PNO ၼႆႉ ႁႅင်းသိုၵ်းမၼ်းၵေႃႈၼမ်၊ ၶိူင်ႈၵွင်ႈၵၢင်ႇၵေႃႈ မၢၼ်ႈၸွႆႈတဵမ်တီႈ။ ၼႆႉ PNO ၶႃႈၼေႃႈ။ PNO ၼႆႉၵေႃႈ တၢင်းၼိုင်ႈ မၢင် PDF၊ တၢင်းၼိုင်ႈ မၢင် PNLA ၼေႃႈ ပဢူဝ်းၼႃႇ။ ထႅင်ႈတၢင်းၼိုင်ႈၼႆႉ တေထူဝ်းႁႅင်းသိုၵ်းသႂ်ႇ ၼႂ်းၼႃႈလိၼ် RCSS။ ၵမ်းၼႆႉ ပေႃး RCSS ၶိုၼ်းထူဝ်းသႂ်ႇၶိုၼ်းၼႆ တေတိုၵ်းၵၼ်၊ ပေႃးတိုၵ်းၵၼ်မႃးၼႆ ႁဵတ်းႁႂ်ႈမၼ်းမီးႁူးမီးႁွႆး တႃႇတေမၢၼ်ႈ တေဢဝ်ႁႅင်းသိုၵ်းသေ ၶဝ်ႈသိမ်း ၶဝ်ႈတိုၵ်း ဢၼ်ၼၼ်ႉၵေႃႈ တေၵိူတ်ႇၶိုၼ်ႈၶႃႈၼေႃႈ။ ပေႃးဝႃႈမၼ်းပဵၼ်ၸိူင်ႉၼၼ်တိၵ်းတိၵ်းၼႆ မၼ်းမီးလၢႆပိုၼ်ႉတီႈယဝ်ႉၶႃႈ တီႈတၢင်းဢၼ် PNO လႄႈတင်း RCSS ၼႆႉ ၼႃႈလိၼ်တေထပ်းသွၼ်ႉၵၼ်ၶႃႈၼေႃႈ။ ၵမ်းၼႆႉ ပေႃး PNLA ၶၢႆႉယဝ်ႉၼႆ ပေႃး PNLA ၼႆႉ မၼ်းတေတူင်ႉၵၼ်တင်းလၢႆတၢင်း၊ ပေႃးမႃးယဵပ်ႇငႅၼ်းၼႂ်းၼႃႈတီႈ RCSS ၼႆ RCSS လႄႈတင်း PNLA ၵေႃႈ ၸၢင်ႈတိုၵ်းၵၼ်ထႅင်ႈ၊ ယွၼ်ႉပိူဝ်ႈ PNLA ၼႆႉ ပၢႆႈ PNO ႁဵတ်းၼႆၵေႃႈ ၸၢင်ႈၶိုၼ်းတိုၵ်းၵၼ်ၶိုၼ်းၵေႃႈ ပဵၼ်လႆႈၶႃႈၼေႃႈ။ တႄႇဝႃႈ တၢင်းမိူင်းတႆးပွတ်းၸၢၼ်းၵေႃႈ မၢၼ်ႈႁၢင်ႈႁႅၼ်းဝႆႉ။ ၵမ်းၼႆႉ ပေႃးထႅင်ႈသၢႆတၢင်းပွတ်းၸၢၼ်းၵေႃႈၼေႃႈ မိူၼ်ၸိူင်ႉၼင်ႇ ဢဝ်ပဢူဝ်း ဢမ်ႇၸႂ်ႈ ဝၢင်းၶႃႈၼေႃႈ ဢဝ်လႃးႁူႇ LDU လႄႈတင်း ဝႃႉ UWSA ႁူၺ်ႈဢေႃႈ ၼေႃႈ။ ဢၼ်ၼၼ်ႉၵေႃႈ မႃးၶဵင်ႈၶႅင်ထႅင်ႈ။ သင်ၸိူဝ်ႉဝႃႈ ဝႃႉ UWSA တိုၵ်းၵၼ် မၢၼ်ႈၵေႃႈ ႁူႉၵႃႈ မၼ်းၵေႃႈတေလႆႈၸွႆႈ ၽၢႆႇ LDU ၼေႃႈ၊ ယွၼ်ႉပိူဝ်ႈၶဝ်ပဵၼ်ၽၼ်ႇထမိတ်ႉၵၼ် ပဵၼ်ဢူၺ်းလီၵၼ်။ ဢၼ်ၼၼ်ႉၵေႃႈ ပဵၼ်တၢင်းၼိုင်ႈဝႃႈ မိူင်းႁဝ်းၶႃႈၼႆႉ မၼ်းတိုၵ်ႉ ၽၢႆႇလႂ်ၵေႃႈ တိုၵ်ႉတေၸၢင်ႈပဵၼ်ၽိုၼ်းပဵၼ်ၽႆး တိၵ်းတိၵ်းၼၼ်ႉၶႃႈၼႃႇၼေႃႈ။ တင်းၽၢႆႇလႂ်ၵေႃႈ ၵမ်းၼႆႉ ၸိူဝ်းဢၼ်မီးပၢင်တိုၵ်း ဢၼ်မီးတီႈထပ်းသွၼ်ႉၼႆႉ မိူၼ်ၸိူင်ႉၼင်ႇ ပွတ်းၵေးသီး မိူင်းၼွင် မိူင်းသူႈ လၢႆးၶႃႈ ၸိူဝ်းၼႆႉ တေပဵၼ်ပိုၼ်ႉတီႈႁႃႁဵတ်းၵိၼ် တေဢမ်ႇၸႂ်ႈပိုၼ်ႉတီႈပၢင်တိုၵ်းၶႃႈၼေႃႈ။ မၼ်း ယွၼ်ႉပိူဝ်ႈဝႃႈ UWSA လႄႈတင်း SSPP ၶဝ် ႁူမ်ႈပႃးတင်း ပျီႇတူႉၸိတ်ႉၶဝ် လႆႈဝႃႈ ၶဝ်ႁူမ်ႈမိုဝ်းၵၼ်လႆႈမူတ်းၶႃႈၼေႃႈ။ ၼႂ်းၶဝ်သၢမ်ၽၢႆႇ သမ်ႉပႃးတင်းသိုၵ်းမၢၼ်ႈ ဝႃႈမီးသီႇၽၢႆႇၼေႃႈ။ သိုၵ်းမၢၼ်ႈၼႆႉ သိုၵ်းပႃႇတီႇမႂ်ႇသုင်ၸိုင်ႈတႆး သိုၵ်းဝႃႉ UWSA သိုၵ်းပျီႇတူႉၸိတ်ႉ 758 ၶဝ်သီႇၸုမ်းႁူမ်ႈမိုဝ်းၵၼ်။ ဢၼ်ၼၼ်ႉလႄႈ တႃႇတေႁဵတ်းပၢႆးမၢၵ်ႈမီး တၢင်းၼိုင်ႈၼႆႉ ၼႂ်းလၢႆးၶႃႈၼၼ်ႉလႄႈ ဢမ်ႇဝႃႈတေပဵၼ်သၢႆထုင်ႉယိူင်းၼႆႉ ဢမ်ႇဝႃႈတေသၢႆဝၢၼ်ႈမႂ်ႇၼွင်လူင်ၼႆႉ ဝၢၼ်ႈမႂ်ႇၼွင်လူင်ၼႆႉၵေႃႈ ၶဝ်တေၶုတ်းၶမ်းၶႃႈၼေႃႈ။ ၵမ်းၼႆႉ ပွတ်းသၢႆမိူင်းၼွင်ၼႆႉ ပွတ်းသၢႆၵေးသီးၼႆႉ ၸိူဝ်းၼႆႉၵေႃႈ တေၶုတ်းရႄႇထၢတ်ႈၼေႃႈ တေၶုတ်းၽွႆႈ မိူၼ်ၸိူင်ႉၼင်ႇ တၢင်းသၢႆဝၢၼ်ႈပၢင် ၸိူဝ်းၼႆႉ တေၶဝ်ၶုတ်းဢဝ်ၶႃႈၼေႃႈ။ ၵမ်းၼႆႉ ပွတ်းသၢႆဝၢၼ်ႈမွၼ်း ၸိူဝ်းၼႆႉၵေႃႈ ၶဝ်ၵေႃႈတေၶုတ်းထႅင်ႈ။ ပေႃးဝႃႈၸိူဝ်းၼႆႉ ၼႂ်းပိုၼ်ႉတီႈၸိူဝ်းၼႆႉ ၼႂ်းၶဝ်သီႇၸုမ်းၼႆႉ ႁူမ်ႈမိုဝ်းၵၼ်မူတ်းဢႃႉၼႃႇ။ ပေႃးဝႃႈ ၼႂ်းၼႃႈတီႈၸိူဝ်းၼႆႉၼႆႉ ပေႃးဝႃႈ ၼႃႈတီႈဝၢၼ်ႈပၢင်ၼႆႉ ပဵၼ်ၼႃႈတီႈပျီႇတူႉၸိတ်ႉ 758 ၼေႃႈ ဢၼ်ဢွၼ်ႁူဝ်လူၺ်ႈၸဝ်ႈတေႃးၼႃႉ ဢၼ်ၼၼ်ႉၵေႃႈ ႁူမ်ႈမိုဝ်းၵၼ်တင်းသိုၵ်းဝႃႉ ႁူမ်ႈမိုဝ်းၵၼ်တင်းသိုၵ်းပႃႇတီႇမႂ်ႇသုင်ၸိုင်ႈတႆး ႁူမ်ႈမိုဝ်းၵၼ်တင်းသိုၵ်းမၢၼ်ႈ ၼႂ်းသီႇၸုမ်းၼႆႉ ဢဝ်ႁဵတ်းပၢႆးမၢၵ်ႈမီးၼေႃႈ။ ၼႂ်းပိုၼ်ႉတီႈၸိူဝ်းၼႆႉ ၶဝ်ၵုမ်းၵမ်လႆႈဢႃႉၼေႃႈ ၶဝ်တင်ႈၵိၵ်ႈတင်ႈလၢၼ်ႇ မိူၼ်ၸိူင်ႉၼင်ႇ RCSS ၵေႃႈ ဢမ်ႇၸၢင်ႈမိူဝ်းၵဝ်းဢႃႉ ပေႃးဝႃႈမိူဝ်းၵဝ်းၼႆႉၵေႃႈ မၼ်းတေပဵၼ်ႁွႆး ပဵၼ်ႁူးပဵၼ်ႁွႆး ႁဵတ်းႁႂ်ႈတႆးႁဝ်းၼႆႉ တႆးတေႃႇတႆးၵၼ်လႆႈတိုၵ်းၵၼ်ၼေႃႈ။ RCSS ၵေႃႈ ဢမ်ႇၸၢင်ႈၽိူမ်ႉႁႅင်းသိုၵ်းတၢင်းၼႆႉ ပေႃးၽိူမ်ႉႁႅင်းသိုၵ်းတၢင်းၼႆႉၵေႃႈ ၶဝ်တေဢဝ်လွင်ႈတၢင်းဝႃႈ RCSS ပူၼ်ႉပႅၼ်ၶေႃႈတူၵ်းလူင်းၵိုတ်းတိုၵ်းၼႃႇ ၶဝ်ၵေႃႈတေဢဝ်လၢႆလၢႆၽၢႆႇႁူမ်ႈမိုဝ်းၼႆႉ မၢင်ႇ RCSS ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် RCSS ၵေႃႈတေလႆႈၶဵင်ႈႁႅင်းသိုၵ်းဝႆႉ ၸွမ်းသၢႆမိူင်းပၼ်ႇ ၶဵင်ႈႁႅင်းသိုၵ်းဝႆႉ ၸွမ်းသၢႆမွၵ်ႇမႆႇၼႃႇ။ ဝူင်ႈမွၵ်ႇမႆႇၼႆႉၵေႃႈ တေပဵၼ် PNA PNO ၶဝ် PNLA လႄႈတင်း PNO ၶဝ်ၼေႃႈ။ PNLA ၼႆႉၵေႃႈ မိူၼ်ၸိူင်ႉၶႃႈဝႃႈ PNLA ၼၼ်ႉ ပဵၼ်တူဝ်တႅၼ်းၶွင် UWSA ယဝ်ႉၵေႃႈ ႁဵတ်းၵေႃႉ PDF ၼေႃႈ။ မိူၼ်ၸိူင်ႉ PNO သမ်ႉႁဵတ်းၵေႃႉသိုၵ်းမၢၼ်ႈၼႆ ၵူၺ်းၵႃႈ ၶဝ်ၵေႃႈသမ်ႉမႃးႁိမ်ၵၼ်တီႈမွၵ်ႇမႆႇ ပေႃးဝႃႈ ၼႃႈတၢင်းတီႈမွၵ်ႇမႆႇ မွၵ်ႇမႆႇၼႆႉၵေႃႈ မီး RCSS ဝႆႉၶႃႈ။ ပေႃးဝႃႈ ဝၼ်းလီၶိုၼ်းလီ ၶဝ်ယဵပ်ႇၺႃးၼႃႈလိၼ်ၼၼ်ႉ ၶဝ်ယဵပ်ႇၼႂ်းၼႃႈတီႈၵၼ်ၼႆၵေႃႈ ၶဝ်ၵေႃႈလႆႈၶိုၼ်းမၢင်ႇၶိုၼ်းၼႃႇ။ ၼၼ်ႉၵေႃႈ RCSS လႆႈမၢင်ႇ PNLA ၼႆႉ ၼၼ်ႉၵေႃႈ လႆႈမၢင်ႇ PNO ၼႆႉ ပေႃးမၢင်ႇသွင်ၸုမ်းၼႆႉ ပေႃးမၢင်ႇ PNLA တႄႉ တေဢမ်ႇပေႃးႁၢင်ႈႁၢႆႉ ယွၼ်ႉဝႃႈၼႆ PNLA ႁႅင်းဢမ်ႇပေႃးၼမ်။ ပေႃးမၢင်ႇ PNO ၼႆႉ မီးပႃးသိုၵ်းမၢၼ်ႈ ၼၼ်ႉၵေႃႈ တေၸၢင်ႈယဵၼ်းပဵၼ်ပၢင်တိုၵ်းမႃးၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ RCSS တေလႆႈႁၵ်ႉသႃၼႃႈလိၼ်ၸိူဝ်းၼႆႉၼေႃႈ မိူင်းပၼ်ႇ ပေႃးဝႃႈမၼ်းလႆႈထွႆ ပွတ်းမိူင်းပၼ်ႇ ပွတ်းၼမ်ႉၸၢင် ပွတ်းၶူဝ်လမ် ပွတ်းၵဵင်းတွင်း ပေႃး RCSS လႆႈထွႆၸိူဝ်းၼႆႉၼႆႉ မၼ်းၵေႃႈတေဢမ်ႇလိူဝ်သင် ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵေႃႈတေဢမ်ႇၸၢင်ႈၵႂႃႇၼႃႇ။ မိူၼ်ၸိူင်ႉမိူင်းၵိုင် လၢႆးၶႃႈ ၵေးသီး မိူင်းၼွင် ၸိူဝ်းၼႆႉ တေပဵၼ်ပိုၼ်ႉတီႈဢၼ် UWSA ၶဝ်ၼႆႉ တေၼႅတ်ႈဢဝ်ၶၢဝ်းယၢမ်းလီသေလႄႈ ၶုတ်းၶူဝ်းၶွင်တႂ်ႈလိၼ်ၼေႃႈ ပႃႇမႆႉၼႆႉ တေၸမ်ဝၢႆးဢွၵ်ႇၼေႃႈ တေမီးမူတ်းလႄႈၼႆႉ မၼ်းတေပဵၼ်ရႄႇထၢတ်ႈရႄႇဢိူတ်ႉ ဢၼ်ယူႇတႂ်ႈလိၼ်ၼႃႇၶႃႈၼႃႇ။ ထၢၼ်ႇႁိၼ်ဝႃႈ ၸွၵ်ႉမီးတူၺ်းၶဝ်ၼေႃႈ ထၢၼ်ႇႁိၼ် တင်း